မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းၵႂႃႇႁႃတၢင်းၵိၼ်ၼႂ်းထိူၼ်ႇပႃႇ ထုၵ်ႇၺႃးလိၼ်ၵူၼ်ႇပင်းတဵင်သႂ်ႇ ထိုင်တီႈလူႉသဵင်ႈသၢႆၸႂ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်း လုမ်းဢၼ်ႁပ်ႉႁဵတ်းဝတ်းဝႆႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းၵႂႃႇႁႃတၢင်းၵိၼ်ၼႂ်းထိူၼ်ႇၼႂ်းပႃႇ ထုၵ်ႇၺႃးလိၼ်ၼႆႉ ၵူၼ်ႇပင်းတဵင် ထိုင်တီႈပေႃးထိုင်သၢႆၸႂ်ၶႃႈဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆ 50 မိၼိတ်ႉ ၸိူဝ်းၼႆႉၼေႃႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမႄႈၸၼ် ၵဵင်းႁၢႆး လႆႈႁပ်ႉတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈဝႃႈ မီးပိူင်ပဵၼ် ၵူၼ်းဝၢၼ်ႈထုၵ်ႇၺႃးလိၼ်ၵူၼ်ႇပင်းတဵင်သႂ်ႇ ထိုင်တီႈပေႃးလူႉသဵင်ႈသၢႆၸႂ် တီႈႁိမ်းႁွမ်းႁူၺ်ႈ ၼႂ်းပိုၼ်ႉတီႈပႃႇ ဝၢၼ်ႈသႅၼ်မႂ်ႇ မူႇတီႈ 19 ဢိူင်ႇပႃႇတိုင်း ၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး မိူင်းထႆးတွၼ်ႈၼိူဝ်။ ၵမ်းၼၼ်ႉၵေႃႈ လႆႈၵပ်းသၢၼ်ၵၼ်တင်းလၢႆပႃႈလၢႆၾၢႆႇသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ် ၸိုဝ်ႈႁွင်ႉဝႃႈ ၼၢႆးဢေး ဢႃႇယုလႆႈ 18 ပီ ပဵၼ်ၵူၼ်းဝၢၼ်ႈ ၸႃႇဢူဝ်ႇၼႃႉၼႆဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ဢွၼ်ၼႃႈတီႈတေပဵၼ်ၼၼ်ႉၶႃႈ မၼ်းၸၢႆးၼႆႉၵေႃႈ လႆႈၶဝ်ႈၵႂႃႇႁႃတၢင်းၵိၼ်တၢင်းယမ်ႉ တီႈၼႂ်းပႃႇထိူၼ်ႇ ႁဵတ်းၸိူင်ႉၼႆ ယူႇယူႇၵေႃႈ ႁူပ်ႉထူပ်းၺႃးၽေး လိၼ်ၵူၼ်ႇပင်းတဵင်သႂ်ႇမၼ်းၸၢႆး ထိုင်တီႈပေႃးလူႉသဵင်ႈသၢႆၸႂ်ၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆး ႁူဝ်ယွႆႈယႅမ်ႈမၼ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈ။ ၶႃႈလႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႈ ပီႈၼွင်ႉၶႃႈ။ ၵူၼ်းတီႈဢၼ်ၵႂႃႇလႄႇထိူၼ်ႇၼႆႉ ထိုင်ၶၼ်ႈတီႈၺႃးလိၼ်ၵူၼ်ႇပင်းတဵင် ၽူႈလူႉသဵင်ႈသၢႆၸႂ် မၼ်းပဵၼ်လႆႈယူႇၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းၸၢႆးတေၵႂႃႇႁိမ်းၽင်ႇႁိုၵ်းႁႃႉ ႁိုဝ်ၵေႃႈဢမ်ႇႁူႉၼေႃႈ ပီႈၼွင်ႉႁဝ်းၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢၼ်သင်ဝႃႈ ၽူႈလႂ်ၽႂ်တီႈမီးတူဝ်ထူပ်း မိူၼ်ၸိူင်ႉဝႃႈ ၵႂႃႇလႄႇထိူၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼေႃႈ။ ဢၼ်ၽေးလိၼ်ၵူၼ်ႇလိၼ်ပင်း ဢၼ်ဝႃႈၼႆႉၵေႃႈ ဢမ်ႇငၢႆႈမိူၼ်ၵၼ် ၸၢင်ႈထိုင်သၢႆၸႂ်လႆႈယူႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၶဝ်ႈၵူတ်ႇထတ်း တီႈၼႂ်းလုမ်းႁပ်ႉႁဵတ်းဝတ်းဝႆႉ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းၶိုင်ႈ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇၶႃႈသေၵေႃႈ ၶဝ်ႈၵူတ်ႇထတ်းတီႈဢွင်ႈလုမ်း ႁပ်ႉႁဵတ်းပၼ်ဝတ်းဝႆႉ ပီႈၼွင်ႉႁႅင်းၵၢၼ် ဢၼ်မီးဝႆႉယူႇတီႈ ဢိူင်ႇပေႃႇဝိၼ်း ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇ မိူင်းထႆးၼႆၶႃႈဢေႃႈ။ ၽိူဝ်ႇဝႃႈၶဝ်ႈၵႂႃႇယဝ်ႉၼႆၸိုင် ႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်ၼႆႉ သီႇၵေႃႉ ႁဵတ်းၼႃႈတီႈပုၼ်ႈၽွၼ်း ႁဵတ်းသဵၼ်ႈသၢႆမၢႆၶႃႈၼေႃႈ။ ၼင်ႈယူႇတီႈၽိူၼ်ၶွင်ၽႂ်ၶွင်မၼ်း မီးၶွမ်ႇပိဝ်ႇတိူဝ်ႇႁေ ယဝ်ႉၵေႃႈ မီးၽိူၼ်လိၵ်ႈၽိူၼ်လၢႆး မီးဝတ်းမီးဝႂ် မီးပပ်ႉၶၢမ်ႈမိူင်း ပပ်ႉၶဵဝ်ပပ်ႉလႅင်ႁေၼႆႁေ ၸိူင်ႉၼႆၼႃႇ။ ၼွၵ်ႈလိူဝ်သေၼၼ်ႉၼႆ တီႈၼႂ်းလုမ်းၶဝ်ၼၼ်ႉၶႃႈ ႁူပ်ႉထူပ်းႁၼ်ၽိူၼ်လိၵ်ႈၽိူၼ်လၢႆး လွင်ႈဝတ်းဝႆႉ ဢၼ်ၵဵဝ်ႇလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းလႄႈ ၸိူဝ်းၼႆႉထႅင်ႈ တင်းၼမ်တင်းလၢႆၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈယိုတ်းဢဝ်ဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်းႁေ ဢဝ်တူဝ်ၸိူဝ်းၶဝ်တင်းမူတ်းၼႆႉ ႁႃႈၵေႃႉၶႃႈ သူင်ႇၵႂႃႇတီႈႁူင်းပလိၵ်ႈ ပေႃႇဝိၼ်း ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇဢၼ်ၸဝ်ႈၼႃႈတီႈၶဝ် သမ်ႉႁႂ်ႈႁူႉလႆႈဝႃႈ မီးၸိူင်ႉၼႆလႃႇၼႆၸိုင် ပိူၼ်ႈပၵ်းတႃပႂ်ႉတူၺ်း ပိူၼ်ႈႁူပ်ႉထူပ်းႁၼ်ၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ လႆႈႁူႉဝႃႈ ဢၼ်ၼၢႆးၼႃႈပွႆးၸႃးၶဝ်ၼႆႉၶႃႈၼႃႇ ၶဝ်ၼႆႉၵေႃႈ လႆႈမီးလွင်ႈဢတ်းၶလိပ်ႉဝီႇတီႇဢူဝ်ႇ ႁေၵေႃႈ တၢင်ႇတၢင်းဢႅပ်ႉပလီႇၶေးသျိၼ်း ႁိူၼ်းသီလမ် ႁဵတ်းၸိူင်ႉၼႆၼေႃႈ။ ၵမ်ႈၼမ်တႄႉၵေႃႈ ၶဝ်တေထၢႆႇၶလိပ်ႉရီႇဝိဝ်း မိူၼ်ၸိူင်ႉၼင်ႇဝႃႈ မီးႁႅင်းၵၢၼ်ယၢၼ်မိူင်းၼႆႉ ၶဝ်ႈမႃးတီႈလုမ်းၶဝ်ၼၼ်ႉ တင်းၼမ်တင်းလၢႆ ႁဵတ်းၼႆ ပိူဝ်ႈတႃႇတေသၢင်ႈႁႂ်ႈပိူၼ်ႈယုမ်ႇယမ်ၶဝ်သေၵေႃႈ မႃးႁဵတ်းတီႈၶဝ် ဢၼ်ႁွင်ႉဝႃႈ လုၵ်ႈၵႃႉ လုၵ်ႈၵႃႉ ဢၼ်ဝႃႈၼၼ်ႉၶႃႈၼႃႇ။ သိုပ်ႇၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ တႆႇငိုၼ်းႁႃၶေႃႈမုၼ်း ပၵ်းတႃပႂ်ႉတူၺ်း လွင်ႈႁဵတ်းတၢင်းသၢင်ႈၸိူဝ်းၼႆႉၼႆႉ ၵေႃႈမႃးႁိုင်ယဝ်ႉၼၼ်ႉၼႃႇ ထိုင်တီႈပေႃးမၼ်ႈၸႂ်ဝႃႈ တီႈဢွင်ႈလုမ်းဢၼ်ၼႆႉၼႆႉ မၼ်းမီးလွင်ႈလၵ်ႉလွမ် ၸၢင်ႈႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၼႃႈတီႈပုၼ်ႈၽွၼ်း ႁဵတ်းမိူၼ်ၸိူင်ႉၼင်ႇ သမဵၼ် ထႆးၶဝ်ႁွင်ႉဝႃႈ သမဵၼ် တၢင်းတႆးႁဝ်းတႄႉၵေႃႈ တေႁွင်ႉဝႃႈ ၵၢၼ်လုမ်းၼၼ်ႉၶႃႈၼႃႇၼေႃႈ။ မႃးၼင်ႈႁႅဝ်ၵေႃႈ တႅမ်ႈလိၵ်ႈတႅမ်ႈလၢႆး ၶပ်းၶိုင် ႁဵတ်းပၼ်ဝတ်းဝႆႉ ပီႈၼွင်ႉႁႅင်းၵၢၼ်ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼၼ်ႉတႄႉၵေႃႈ ပႂ်ႉႁပ်ႉဢဝ်ၽိူၼ်လိၵ်ႈၽိူၼ်လၢႆး တီႈၼၢႆးၼႃႈၸၢဝ်းထႆးလႄႈ ၵူၼ်းႁႅင်းၵၢၼ်ၼေႃႈ မၢင်ပွၵ်ႈၵေႃႈ မီးႁႅင်းၵၢၼ် ၶဝ်ႈမႃးတိတ်းတေႃႇၵမ်းသိုဝ်ႈၼႆ မိူၼ်ၼင်ႇဝႃႈပဵၼ်ၼႃႈၵၢၼ်တၢင်းငၢၼ်း ႁပ်ႉႁဵတ်းပၼ်ဝတ်းဝႆႉၼႃႇၼေႃႈ။ ပေႃးဝႃႈလၢတ်ႈငၢႆႈငၢႆႈၵေႃႈ ၼႃႈတီႈၶဝ်ႁဵတ်းၸိူင်ႉၼၼ်ၼႆၶႃႈဝႃႈၼႆ။ ၵမ်းၼႆႉ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ဢွင်ႈလုမ်းၶဝ်ၼၼ်ႉတႄႉၵေႃႈ ပိုတ်ႇမိူၼ်ၸိူင်ႉၼင်ႇပဵၼ်ၶွမ်ႇပၼီႇ ပေႃႇရိသတ်းၸိူင်ႉၼႆၼႃႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေသိုပ်ႇထၢမ်ထႅင်ႈၶႃႈဢေႃႈဝႃႈ ၶွမ်ႇပၼီႇ ပေႃႇရိသတ်းၶဝ်ၼႆႉၼႆႉ ပဵၼ်ဢၼ် ပဵၼ်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢဝ်ၵူၼ်းထႆးမႃးဢွၵ်ႇၼႃႈဢွၵ်ႇတႃပၼ် မိူၼ်ၸိူင်ႉဝႃႈ ၼေႃႇမီႇၼီႇ ႁဵတ်းၼၼ်ႁႃႉ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈၽိတ်း ပေႃးဝႃႈၼႆတႄႉၵေႃႈၼႆ တေၶပ်းၶိုင်ဢဝ်တၢင်းၽိတ်းၵႂႃႇ ၼင်ႇတႄႉတႄႉဝႃႈဝႃႈၼႆဢေႃႈ။ မိူဝ်ႈလဵဝ် ၸိူဝ်းၶဝ်တင်းႁႃႈၵေႃႉၼႆႉတႄႉၵေႃႈ ၺႃးယွပ်းၵႂႃႇတီႈႁူင်းပလိၵ်ႈယဝ်ႉဝႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ် ႁေၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇ ဢမ်ႇမီးသုၼ်ႇလႆႈႁဵတ်းဝႃႈၼႆၶႃႈဢေႃႈ။ တၢင်းၽိတ်းဢၼ်ၼႆႉတႄႉ မၼ်းတေၸၢင်ႈၺႃးမၢပ်ႇမႆႈငိုၼ်းၼႆႉ 5,000 တေႃႇထိုင် 50,000 ဝၢတ်ႇ ပေႃးယဝ်ႉၵေႃႈ သူင်ႇတူဝ်ပွၵ်ႈၶိုၼ်းမိူင်း ႁေၵေႃႈ ႁႄႉႁၢမ်ႈဢမ်ႇပၼ်ယွၼ်းဝႆႉၶႂၢင်ႉႁဵတ်းၵၢၼ်ထႅင်ႈ တႃႇၶၢဝ်းတၢင်း 2 ပီ ၸိူင်ႉၼႆဢေႃႈ။ ပေႃးဢဝ်ၸွမ်းပၵ်းပိူင်ဢၼ်တီႈပိူၼ်ႈတႅမ်ႈဝႆႉၼၼ်ႉတႄႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶျူၼ်းပူႇရီႇ တၢင်ႇဝႆႉဝႃႈႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ႁမ်ႉႁိုဝ်ၶႃႈလႃႇၼၼ်ႉ ၼၢႆးၼႃႈပွႆးၸႃးသမ်ႉ ႁဵတ်းၸိူင်ႉႁိုဝ် ၺႃးတီႉၺႃးယွပ်း တေဝႃႈဢမ်ႇႁူႉလွင်ႈဝတ်း ၶဝ်ၵေႃႈပဵၼ်ၵူၼ်းၶပ်းၶိုင်ပၼ် ဝတ်းဝႆႉပိူၼ်ႈၼႆၶႃႈၼေႃႈ။ မၢင်ၸိူဝ်းႁဝ်းၶႃႈၼႆႉၵေႃႈ တေၵႄႈၵႄႈလၢတ်ႈၶႃႈၼေႃႈဝႃႈ ၶႃႈၶဝ်ၼႆႉမီးၶွမ်ႇပၼီႇသင်သင်ၼႆ ပေႃးဝႃႈမႃးတူၺ်းၸိူင်ႉၼႆ ဢၼ်သႅင်လၢၼ်ႉလုမ်းၶဝ်ၼၼ်ႉၵေႃႈ ပိုတ်ႇမိူၼ်ၸိူင်ႉဝႃႈ ငၢႆးမိူၼ်ၼင်ႇၶွမ်ႇပၼီႇႁဵတ်းၼႆၼေႃႈ။ ယဝ်ႉၵေႃႈ မီးပၢႆႉမီးႁၢင်ႈ တႅမ်ႈၼႄဝႆႉၼင်ႇတႅတ်ႈတႅတ်ႈလႅင်းလႅင်းႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၼၼ်ႉယဝ်ႉ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေတႆႇငိူၼ်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇၸိူဝ်းၶဝ်ဢၼ်ၺႃးယွပ်းၵႂႃႇၼၼ်ႉတႄႉၵေႃႈ ၶဝ်ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ႁႅင်းၵၢၼ်ႁဵတ်းၵၢၼ်ဢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈၶဵင်ႈၶႅင်ထတ်းႁႅင်းတႄႉၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈယိပ်းဝႆႉဝတ်းဝႆႉႁႅင်းၵၢၼ်ၼႆတႄႉ ၼႃႈတီႈပုၼ်ႈၽွၼ်း ၼႃႈၵၢၼ်တၢင်းငၢၼ်း ဢၼ်ပိူၼ်ႈတမ်းဝၢင်းပၼ်ၸၢင်ႈႁဵတ်းလႆႈတႄႉၵေႃႈ တေပဵၼ်ၵၢၼ်ၵမ်ႇမၵွၼ်း ၵၢၼ်မႄႈဝၢၼ်ႈ ၵၢၼ်သႅင်လၢၼ်ႉၼႆၵေႃႈ မိူၼ်ၸိူင်ႉဝႃႈ သွႆးၽၵ်းသွႆးယိူဝ်ႈ ဝႃႈႁဵတ်းၵၢၼ်ၼႂ်းသိုင်ႇၾႆး ဝႃႈယဝ်ႉၵေႃႈ ၸဵတ်းတူဝ်ႈၸဵတ်းတၢင်ႇ ႁေၵေႃႈ ဢဝ်တၢင်းၵိၼ်မႃးတမ်း ဝႃႈႁဵတ်းၼႆၶႃႈၼေႃႈ။ ယူႇတၢင်းၼႃႈႁေႁပ်ႉငိုၼ်းၵေႃႈ ဢမ်ႇလႆႈထႅင်ႈၼႆၶႃႈဝႃႈၼႆ။ ပေႃးဝႃႈၶႂ်ႈယူႇတၢင်းၼႃႈသႅင်လၢၼ်ႉႁေႁပ်ႉငိုၼ်းၼႆၵေႃႈ တေလႆႈၵႂႃႇယွၼ်းဝႆႉၶႂၢင်ႉထႅင်ႈ ႁဵတ်းၸိူင်ႉၼႆဢေႃႈ။ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီလွတ်ႈၽေးၵၼ်သေၵမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။